မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 8 3 လိူၼ် ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးဢဝ် ၽူႈသူင်တူၺ်း ဝႃႇသၼႃႇမၢၵ်ႇၼင်ၶဝ် ၵႂႃႇတူၺ်း ယူႇၾႃႇ ၶျႅမ်ႇပီႇယၼ်ႇလိၵ်ႉ ရွပ်ႈ 16 ၸုမ်း ပွႆးၸႅၼ်ႇထီႉ 2 ၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ မီးလူင်းၶႄႉၶဵင်ႇၵၼ်ယူႇ သွင်ၵူႈၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၵၼ် တီႈၵူႈထီႉၼိုင်ႈ ဢွၼ်တၢင်းၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ ပဵၼ်ပီႇၵႃႇဢဝ်ပေႉ ၶႂပ်ႉလုတ်ႉၵႂႃႇ 5-1 ၼႆၶႃႈၼေႃႈ။ ႁဵတ်းႁႂ်ႈၵူႈတင်းသွင်ပွႆးၼၼ်ႉ ပဵၼ်ပီႇၵႃႇပေႉ ၶႂပ်ႉလုတ်ႉၵႂႃႇ 7-1 ၼႆၶႃႈၼေႃႈ။ ၵေႃႈလႆႈသိုပ်ႇၶဝ်ႈၶႄႉၶဵင်ႇၵႂႃႇထႅင်ႈ ၼႂ်းၶၼ်ႈတွၼ်ႈ 8 ၸုမ်းၼႆၶႃႈၼေႃႈ။ မႃးတူၺ်းၵၼ်ထႅင်ႈၵူႈၼိုင်ႈၼႆၶႃႈၼေႃႈ။ ၶျႄးသီးၵေႃႈ ဢဝ်ပေႉတွတ်ႉမုၼ်ႉၵႂႃႇ 2-0။ လူၺ်ႈပွႆးၼႆႉၵေႃႈ ႁဵတ်းႁႂ်ႈၵူႈတင်းသွင်ပွႆး ပဵၼ်ၶျႄးသီးၼႆၶႃႈၼေႃႈ ပေႉတွတ်ႉမုၼ်ႉၵႂႃႇ 2-1 လႄႈ ပဵၼ်ၶျႄးသီးၼႆၶႃႈၼေႃႈ တေလႆႈသိုပ်ႇၶဝ်ႈၶႄႉၶဵင်ႇၵႂႃႇထႅင်ႈ ၼႂ်းၶၼ်ႈတွၼ်ႈ 8 ၸုမ်း။ ပွႆးၸႅၼ်ႇထီႉ 2 ဢၼ်တီႈတေလူင်းၶႄႉၶဵင်ႇၵၼ် ၼႂ်းၶမ်ႈၶိုၼ်းၼႆႉၵေႃႈ တေမီးထႅင်ႈသွင်ၵူႈၼႆၶႃႈၼေႃႈ။ ၵေႃႈပဵၼ် တွတ်ႉတိၼ်ႇႁႅမ်ႇ ႁွတ်ႉသပႃး ၺႃးၵၼ်တင်း AC မီႇလၢၼ်ႇ ဢၼ်ၼႆႉၵေႃႈ ၵူႈပွင်ၵၼ်ပဵၼ် AC မီႇလၢၼ်ႇ ပေႉဝႆႉယူႇ 1-0 ၼႆၶႃႈၼေႃႈ။ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ် ပၢႆးယၢၼ်ႇမိဝ်းၼိၵ်ႉ တေၺႃးၵၼ်တင်း ပႃႇရီႇသႅင်ႇၸႅင်ႇမႅင်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ပၢႆးယၢၼ်ႇမိဝ်းၼိၵ်ႉ ပေႉဝႆႉယူႇ 1-0 ၼႆၶႃႈဢေႃႈ။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်း ဢၼ်လႆႈၼမ်လိူဝ်သေပိူၼ်ႈၵေႃႈ ပဵၼ် မူဝ်ႇမႅတ်ႉ သႃႇလႃႇ ၶွင်လီႇဝႃႇပူး သၢင်ႈၵႂႃႇယဝ်ႉ 8 လုၵ်ႈၼႆၶႃႈဢေႃႈ။ ၼႂ်းၶၼ်ႈတွၼ်ႈ 8 ၸုမ်းၼႆႉၵေႃႈ လႆႈၶဝ်ႈမႃးယဝ်ႉ သွင်ၵူႈၼႆၶႃႈၼေႃႈ။ ၵေႃႈပဵၼ် ပႅၼ်ႇၾီႇၵႃႇ ၼႆၶႃႈၼေႃႈ တူဝ်တႅၼ်းၼႂ်းမိူင်းလိၵ်ႉ ပူဝ်ႇတူၵီႇ ၼႆၶႃႈၼေႃႈ။ ထႅင်ႈၵူႈၼိုင်ႈၼၼ်ႉၵေႃႈ ပဵၼ်ၶျႄးသီး ၼႆၶႃႈၼေႃႈ တူဝ်တႅၼ်းၼႂ်း ဢင်းၵိတ်ႉ ပရီးမီးယႃးလိၵ်ႉ ၼႆၶႃႈဢေႃႈ။ ပုၼ်ႈတႃႇၼႂ်းၶမ်ႈၼႆႉၵေႃႈ တေလႆႈၶဝ်ႈမႃးထႅင်ႈသွင်ၵူႈၼႆၶႃႈၼေႃႈ။ ႁဝ်းၶႃႈမႃးပႂ်ႉတူၺ်းၸွမ်းၵၼ်ဝႃႈ တေပဵၼ်ၵူႈလႂ် တေလႆႈသိုပ်ႇၶဝ်ႈၶႄႉၶဵင်ႇၵႂႃႇထႅင်ႈ ၼႂ်းၶၼ်ႈတွၼ်ႈ 8 ၸုမ်းၼႆၶႃႈၼေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၵူတ်းလၢႆႉ လႄႈ ၵူတ်းတိတ်းတၢမ်းဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် တူၺ်းတၢင်းၶျွင်ႈ တိၵ်ႉတွၵ်ႉ ၾဵတ်ႉပုၵ်ႉၼႆၵေႃႈ ယႃႇလိုမ်းတိတ်းတၢမ်းပၼ် တၢင်းၶျွင်ႈယူႇထုပ်ႉၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။